ပီႈၼွင်ႉၶဝ် ၸွင်ႇပႃးလႆႈပွင်ႇ ဢၼ်မၼ်းႁၢင်ႈလီ ႁၢင်ႈၶိုၵ်ႉၶိုၵ်ႉ ၸိူင်ႉၼႆၶႃႈၼႆႉ။ ဢေႃႈၶႃႈ မိူဝ်ႈၼႆႉ ၶႃႈယင်းတိုၵ်ႉႁႃလၢႆးၼႆႉၶႃႈၼေႃႈ။ ယဝ်ႉ လွၵ်းလၢႆးမၼ်း လၢႆးမၼ်း တေလႆႈၵႂႃႇၵႃႈလႂ်ၼႆႉ ၶႃႈတေမႃးၼႄၶႃႈ။ ဢွၼ်တၢင်းသုတ်း ႁႂ်ႈပီႈၼွင်ႉၶဝ် ၵႂႃႇၵႃႈတီႈ ဢီးဝႅၼ်ႉၶႃႈၼေႃႈ။ ယဝ်ႉ ၵႂႃႇၵႃႈတီႈႁၢင်ႈတိုၵ်းၼၼ်ႉၶႃႈ။ ယဝ်ႉ ပၢၵ်ႇလူင်း ပၢၵ်ႇလူင်း တေႃႇပွင်ႇၺႃးၼႆႉၶႃႈၼႃႇ။ ယဝ်ႉ တဵၵ်းၵႃႈတီႈ GET ၵတ်ႉၼႆႉၼၼ်ႉၶႃႈၼေႃႈ။ ၽတ်းမႅၼ်ႈမႅၼ်ႈၼႆႉ ဢမ်ႇႁူႉၶႃႈ။ ပေႃးႁွတ်ႈမႃးၼႃႈၼႆႉၼႆၵေႃႈ လူင်းမႃးတႂ်ႈၼႆႉၶႃႈၼႃႇ။ လူင်းမႃး လူင်းမႃး တေႃႇပွင်ႇၺႃးႁၢင်ႈၼႆႉၶႃႈ။ ပဵၼ်ၼႆၼႆၼႆၵေႃႈ ၸၢမ်းမႃးၽွၵ်ႈတူၺ်းၶႃႈလႃႈၼႃႇ။ ၽွၵ်ႈၵေႃႈ မၼ်းသုမ်းႁၢင်ႈၵႂႃႇၶႃႈ။ ၸၢင်ႈလႆႈသၵိၼ်ႇပႃးထႅင်ႈလူးၵွၼ်ႇၶႃႈၼႃႇ။ ပေႃးဢမ်ႇၸႂ်ႈဝႃႈလႆႈသၵိၼ်ႇၼႆၵေႃႈ လႆႈၵွပ်ႇၶႅပ်းႁၢင်ႈ ၶိုၵ်ႉၶိုၵ်ႉၶႅမ်ႉၶႅမ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးၸၢမ်းၵၢမ်ႇၵၼ်တူၺ်းၼႆၶႃႈ သူင်ႇတေလႆႈၼႆ။ ဢူဝ်း လႆႈယဝ်ႉ လႆႈယဝ်ႉ လႆႈယဝ်ႉ။ ယဝ်ႉၵေႃႈ မႃးၵွပ်ႉပီႇဢဝ်ၶူတ်ႉၼႆၶႃႈၼႃႇ။ ဢဝ်ၵွပ်ႉပီႇၶူတ်ႉၼႆႉ ဢဝ်ၵႂႃႇၶိုၼ်းၵႃႈတီႈ ပရူဝ်ႇၾၢႆႇၵဵမ်းႁဝ်းၶႃႈ။ ၵမ်းၼႆႉၼႆႉ ႁဝ်းၵေႃႈၵႂႃႇၵႃႈတီႈသတိၼ်ႇ ယဝ်ႉၵႂႃႇမၼ်းပဵၼ်ဢၼ်ၼႆႉၼႆႉၼႆၶႃႈၼေႃႈ။ ယဝ်ႉၵေႃႈဢဝ်ၶူတ်ႉသႂ်ႇ ၶူတ်ႉသႂ်ႇယဝ်ႉၼႆၵေႃႈ မၼ်းတေဢွၵ်ႇမႃးပဵၼ်တူဝ်လိၵ်ႈသီလိူင်ၶႃႈၼႃႇ။ ပေႃးပဵၼ်သီလိူင်ၵေႃႈ ၸင်ႇတေလႆႈ ၵႂႃႇတီႈမႅတ်ႉသဵတ်ႉၵဵမ်းႁဝ်းၼႆၶႃႈၼေႃႈ။ ယဝ်ႉၵေႃႈ တေသူင်ႇမႃးပၼ်ၶႃႈ။ လႆႈယဝ်ႉ ငၢႆႈငၢႆႈၶႃႈ။ ၵူၺ်းၼႃႇ ၼႆႉပဵၼ်ၶွင်ထႅမ်မၼ်းၵူၺ်း။